မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ သႃႇသၼႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုထုၸဵၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸႂ်ၵူၼ်းလီႁိုဝ်ၸႃႉ ႁူမ်ႈတၢင်ႇၵႃႈၸင်ႇႁၼ်၊ ၸႂ်ၵူၼ်းဢမ်ႇလၢမ်းလႆႈ ၶႂ်ႈမၵ်ႉသူမ်ႈႁိုဝ်မၵ်ႉဝၢၼ်၊ ၸႂ်ဢွၼ်ႇမီးတီႈထူင် ၸႂ်လူင်မီးၼႂ်းတိုၵ်း၊ ၸႂ်ၵူၼ်းဢမ်ႇႁူမ်ႇထူၺ်ႈ ၵမ်ႈၽွင်ႈၶႂ်ႈၵိၼ်ၵူၺ်ႈၵပ်းၵိူဝ်၊ ၸႂ်လမ်ၼၼ်ႉၼွၼ်းဢမ်ႇလပ်း ၸႂ်ၸပ်းၼၼ်ႉၼွၼ်းဢမ်ႇလႆႈ၊ ၸႂ်ၸႃႉပေႃးလီ ၸႂ်ၶီပေႃးသိူဝ်း၊ ၸႂ်လမ်ၼၼ်ႉဢမ်ႇဢွၼ်ႇၵျႃႉ တေႃးသၼၼ်ႉဢမ်ႇဢွၼ်ႇလီၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႇၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankao.com တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ႁေႃးဢၢၼ်ႇဝႃႈ ပၢၼ်ၵဝ်ႇ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ တၢင်းၵျၢင်ႉလီ ၵမ်လီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃး တၢင်းလႅင်းၶွင် တိၵ်ႉတွၵ်ႉ ၵေႃႈ ထွမ်ႇငိၼ်းၸွမ်းၵၼ်လႆႈယဝ်ႉၼေႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ယဝ်ႉၵေႃႈ မီးၼင်ႇပၢတ်ႈဢင်းၵိတ်ႉ 198 ၸွမ်းယူႇတၢင်းပႃႈလင်ပႃႈ ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ပျႃးၼႄပၼ်ၵၼ် ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ပၢႆးမွၼ်း ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ တႄႇငဝ်ႈၶိုၼ်ႈမႃးၵေႃႈ မီးမဵတ်ႉတႃႇမင်ႇၵလႃႇ ဝေႇမဵတ်ႉတႃႇပၼ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းသေလႄႈ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ပဵၼ်ဝၼ်းသိၼ်ဝၼ်းၽြႃး ၶႅၼ်းတေႃႈ ႁဝ်းၶႃႈ ပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈလူတူၺ်း ၵူႈမိူဝ်ႈၵူႈဝၼ်းၼၼ်ႉၼႆၵေႃႈ ၸွႆႈၵၼ်ႁၢင်ႈႁႅၼ်း ၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ၽိတ်ႈပၢင်းဢဝ် မိူဝ်ႈႁဝ်းၶႃႈဝႆႈၽြႃး မိူဝ်ႈႁဝ်းၶႃႈၵဵဝ်ႇၸႃး ႁပ်ႉၶၢမ်ႇတူင်ႉသုင်း သွင်ႇပိၼ်ႇၸသီႇလႁႃႈပႃး ၸွမ်းၵၼ် ဢဝ်မႃးထွင်ႇပိူင်းပၼ် ၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလွင်ႈ တၢင်းလႅင်းပၢင်ႇ ထွင်ႇၺႃးပိူင်းပၼ် မၼေႃးၵၢမ်ႇၸႂ်ႁဝ်းသေလႄႈ တၢင်းဝူၼ်ႉႁႂ်ႈလီ တၢင်းႁဵတ်းၵေႃႈႁႂ်ႈလီ တၢင်းလၢတ်ႈၵေႃႈႁႂ်ႈလီ တၢင်းၶီႇၵေႃႈႁႂ်ႈၸဵဝ်းယၢၼ် တၢင်းၽၢၼ်ၵေႃႈႁႂ်ႈၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီ တီႈလႆႈသၢင်ႈပႃႇရမီႇ ၼႂ်းပၢၼ်ၵူၼ်း လႆႈမျႃႉလႆႈထွၵ်ႈ မျွၵ်ႈပၼ်ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၵူႈၵေႃႉၵူႈၵူၼ်း လႆႈသိူဝ်းလူၼ်ႉမူၼ်ႈပျေႃႇ လႆႈၵျေႃႇၼႂ်းၸၢတ်ႈၼႆႉၸၢတ်ႈၼႃႈ ယူႇၵႂႃႇၵိၼ်ၵႂႃႇ ပီႈၼွင်ႉႁဝ်းၶႃႈ ၵူႈၸဝ်ႈၵူႈပႃး တဵမ်ထူၼ်ႈၸေးၸူး တၢင်းယူႇလီ မၢၵ်ႈမီး ပိတ်ႉၸေး ငိုၼ်းၶမ်းၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းၼေႃႈ။ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတူင်ႉသုင်း သွင်ႇပိၼ်ႇၸသီႇလႁႃႈပႃး ၸွမ်းၵၼ်သေလႄႈ ၵမ်းမႃး ႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈ။ သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုတ်းဝႃႈ ယႂ်ႇၵႅၼ်ႇ ပဵၼ်ၵၢမ်ႇ တုၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ႇၸၢင်ႇ မဝ်ႇၸႅတ်ႈ ဢပျတ်ႈ လၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸင်ႇတီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸၼ်ႇတီႈ ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႈၶုပ်ႉၶဝ်ႇ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသိပ်း ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ် ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသိပ်း ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထုၶႃႈ။ မိုဝ်းသိပ်းၼိဝ်ႉ တၢင်ႇတီႈၸွမ်းႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇလႄႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈၼေႃႈ။ ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းၽီ ႁၢင်ႈလီႁၢင်ႈၸႃႉ ဢမ်ႇဝႃႈယူႇၼႂ်းလူင် လေႃးၵီႇယ လေႃးၵုတ်ႉတရၵေႃႈယဝ်ႉ ဝၼ်းသိၼ်ဝၼ်းၽြႃး ၸိူင်ႉၼင်ႇၼႆ မီးတၢင်းၵျၢမ်းမႃးၶတ်းၸႂ်သေလႄႈ ႁၢင်ႈႁႅၼ်းၵႃႇယတူဝ်ၶိင်း တင်းယိင်းလႄႈၸၢႆး ၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ယွၼ်းၵူမ်ႈၵွမ်ႈၼွမ်းဝႆႈ ႁပ်ႉၶၢမ်ႇတုင်းသုင်းသွင်ဢဝ် ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တေႇဝတႃႇ သြႃႇသမႃး ပေႃႈမႄႈသေလႄႈ ပၢၼ်ၵူၼ်းလႆႈဝႆႈၽြႃး လႆႈႁပ်ႉၶၢမ်ႇတုင်းသုင်းသွင် ပိၼ်ႇၸသီႇလႁႃႈပႃး ၵျူဝ်းၸႃးလႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်မူႇၵုသူဝ်ႇ ဢလူဝ်ႇလႆႈလွင်ႈသွမ်း ပၢႆပေႃးမွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း လႆႈၵႂႃႇၼွၼ်းၵၢၼ်ၼွၼ်းၵျွင်း ထၢပ်ႇထႅင်ႈပႃႇရမီႇ ပၢၼ်ပဵၼ်ၵူၼ်းဝႆႉ။ သႃႇထု ဢၼုမေႃးတၼႃႇ ၸွမ်းၵူႈၸဝ်ႈၵူႈပႃးလႄႈ ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉလႆႈယိူၼ်ႉၼိူဝ်ႉယိူၼ်ႉပႃ ဝႄႈတၢင်းမိူၵ်ႈတၢင်းလိူင်ႇၵၼ်သေလႄႈ ဝိၼ်ႇဝၢႆႇၼႃႈ ပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ၵူၼ်း တဵမ်ထူၼ်ႈ ၸေႇၸုင်ႇၶိုၼ်ႈယႂ်ႇ မၢၵ်ႈမီးတူဝ်ႈတွၼ်း ၵူႈၸဝ်ႈၵူႈပႃးသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး ႁဝ်းၶႃႈလႆႈဝႆႈၽြႃး လႆႈႁပ်ႉၶၢမ်ႇတူင်ႉသုင်သွင် ပိၼ်ႇၸသီႇလႁႃႈပႃးၸွမ်းၵၼ်။ ႁဝ်းထၢပ်ႇထႅင်ႈပိၼ်ႇၸသီႇလႁႃႈပႃး ၼႂ်းၼိုင်ႈဝူင်ႈၼိုင်ႈပွၵ်ႈၼေႃႈ ပီႈၼွင်ႉႁဝ်းၶႃႈ။ ၼိုင်ႈဝူင်ႈၵေႃႈမီး 7 ဝၼ်း ပီႈၼွင်ႉႁဝ်းၶႃႈ။ ဝၼ်းၽိတ်ႉႁဝ်းၵေႃႈႁၢင်ႈႁႅၼ်းယဝ်ႉလူး ဝၼ်းသိၼ်ဝၼ်းၽြႃး လိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ၸႂ်ႁဝ်းၶႃႈၸပ်းယူႇၼႂ်းတၢင်း တီႈပဵၼ်ၶေႃႈသဵတ်ႈၸႃႇတြႃး ပၢၼ်ပဵၼ်ၵိူတ်ႇပဵၼ်ၵူၼ်းမႃး ဝႃႈၼၼ် ၶႅၼ်းတေႃႈယႃႇပေလႆႈတူၵ်းတၢင်းလပ်းသိင်ႇၼေႃႈ။ ၶႅၼ်းတေႃႈႁႂ်ႈမၢၵ်ႇႁူဝ်ၸႂ်ႁဝ်း ၸႅတ်ႈၸၢင်ႇတၢင်းလႅင်းပၢင်ႇ သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ်လႄႈ သႅင်ၽႆးၶွင်ၶေႃႈသဵတ်ႈၸႃႇတြႃး ဢေႃးဝႃႇတ ပုတ်ႉထၵေႃးတမ ၽြႃးပုတ်ႉထသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ ထွင်ႇပိူင်ပၼ်ၵႃႇယတူဝ်ၶိင်း တင်းယိင်းလႄႈၸၢႆး သဵၼ်ႈတၢင်းၼႃႈၵၢၼ်ၼႃႈငၢၼ်းၵေႃႈယဝ်ႉ တႃႇယူႇၵႂႃႇၵိၼ်ၵႂႃႇ ယႃႇပေလႆႈတူၵ်းတၢင်းလပ်းသိင်ႇ ၶိင်ႇလႂ်ၶၢဝ်းလႂ်ၵေႃႈယဝ်ႉ ၶႅၼ်းတေႃႈႁႂ်ႈလုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉလႆႈၵျၢင်ႉလီၵမ်လီ ပီတင်းပီ လိူၼ်တင်းလိူၼ် ဝူင်ႈတင်းဝူင်ႈ ဝၼ်းတင်းဝၼ်း ၼႃႇလီတင်းၼႃႇလီ တီႈၽဵဝ်ႈသဵၼ်ႈတၢင်းယူႇၵႂႃႇၵိၼ်ၵႂႃႇ တဵမ်ထူၼ်ႈ ၸေႇၸုင်ႇတၢင်းယူႇလီ မၢၵ်ႈမီးပိတ်ႉၸေး ငိုၼ်းၶမ်းၼမ်လိူင်ႇ ၵူႈၸဝ်ႈၵူႈပႃးသေၵမ်းၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉဢမ်ႇပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ၼင်ႇႁိုဝ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီၶိူဝ်းတႆးႁဝ်းၶႃႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ႁႂ်ႈၽႃႇသႃႇသႃႇသၼႃႇၽိင်ႈထုင်း ၸၢမ်ႇထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၶိူဝ်းတႆးႁဝ်းၶႃႈ ၽႄၵႂႃႇ လိုဝ်းလင်ၵႂႃႇ ၵူႈဝၢၼ်ႈၵူႈမိူင်းသေလႄႈ လုၵ်ႈလၢၼ်ပီႈၼွင်ႉတႆး ပႅၵ်ႇသမ်ႉဝႃႈ ဢမ်ႇလႆႈၵိူတ်ႇၼိူဝ်ၼႃႈလင်လိၼ်မိူင်းတႆး ဢမ်ႇလႆႈၽင်ႁူၵ်းၽင်ႁႄႈ ဢမ်ႇလႆႈတႄႇသၼ်ႇထေႇ ၼိူဝ်ၼႃႈၼင်လိၼ်မိူင်းတႆးသေတႃႉၼႆၵေႃႈ ၶႅၼ်းတေႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ ၽႃႇသႃႇၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ပိတ်ႉၸေးဢယေးယႂ်ႇၼႃႇ ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ ၶိူဝ်းတႆးႁဝ်းမီးၸေးၸုင်ႇလူး။ ၽႃႇသႃႇ ၼမ်ႉၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ပဵၼ်ၵႂၢမ်းယဵၼ်ႇငႄႈ ႁဝ်းၵေႃႈမီးလူးၼေႃႈ ပီႈၼွင်ႉႁဝ်းၶႃႈ။ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်ၽတ်း တူဝ်ႁေႃႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ႁဝ်းၵေႃႈမီးလူး။ ၼၼ်ႉၼႃႇ ယဝ်ႉပၢႆပေႃး ၽိင်ႈထုင်းတၢင်းႁၢင်ႈလီပၢႆးမွၼ်း ဢမ်ႇဝႃႈလွင်ႈတႅင်ႈႁၢင်ႈၽၢင်ဝႃႈ သိုၵ်းပိုၼ်းၽြႃးပဵၼ်ၸဝ်ႈဝႃႈ ႁၢင်ႈၽၢင် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းဝႃႈ ႁၢင်ႈၽၢင်ပၢႆးမွၼ်း လွင်ႈတႅမ်ႈၸၢတ်ႈၸိူဝ်းၼႆႉ လွင်ႈႁေႃးၸၢတ်ႈၸိူဝ်းၼႆႉ ပီႈၼွင်ႉႁဝ်းၶႃႈ ႁဝ်းမီးတဵမ်ထူၼ်ႈၸေးၸုင်ႇၶႃႈ။ ဢႃႇႁႃႇရၶေႃးၽၵ်း ပီႈၼွင်ႉတႆးႁဝ်းၵေႃႈ မီးပဵၼ်ပုင်ႇတႅၵ်ႈ ပဵၼ်ၶိူဝ်းလီၶွင်ႁဝ်း။ လွင်ႈႁဵတ်းႁၢင်ႈႁဵတ်းၽၢင် လွင်ႈဢၵျၢင်ႉတၢင်းယူႇတၢင်းၵိၼ်တၢင်းယမ်ႉ ႁဝ်းၵေႃႈမီးပဵၼ်ဢၵျၢင်ႉ ၽိင်ႈထုင်းၶိူဝ်းတႆးႁဝ်း။ ပေႃးၸိူင်ႉၼင်ႇၼၼ် ပၢႆၽူၼ်ယဝ်ႉ ၽူၼ်ၸေႇတမ်ႇ ၽူၼ်ၸမ်တေႁိူတ်ႇတေဝၢႆး ၼမ်ႉၼၢႆးၸမ်တေတူၵ်းယဝ်ႉၼႆလႄႈ ႁဝ်းၶႃႈလုၵ်ႈလၢၼ်ပီႈၼွင်ႉတႆးၵေႃႈ ၸွႆႈၵၼ်ပိုၼ်ၽၢဝ်ႇ ႁႂ်ႈပိူၼ်ႈမႃးလႄႇ ၼႂ်းဝၢၼ်ႈၼႂ်းမိူင်းတႆးႁဝ်းသေလႄႈ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတၢင်ႇၽႃႇသႃႇ ပိူၼ်ႈတေမႃးလႄႇလဵပ်ႈႁဵၼ်းႁူႉ ၽိင်ႈထုင်းတၢင်းႁၢင်ႈလီ တၢင်းႁၢင်ႈလီၶိူဝ်းတႆးၼႆၵေႃႈ ယႃႇပေႁႂ်ႈပိူၼ်ႈလႆႈႁူပ်ႉထူပ်းၽေးၶဵၼ်ၼၼ်ႉတရေၼေႃႈ။ ပိူၼ်ႈမႃးယဝ်ႉ ၼင်ႇႁိုဝ်တေပိူၼ်ႈမႃးထႅင်ႈ ၼင်ႇႁိုဝ်ငိုၼ်းၶမ်းတေလႆမႃးၼွင်းမႃး ၼႂ်းဝၢၼ်ႈၼႂ်းမိူင်းႁဝ်း တဵမ်ႁိူတ်ႇတဵမ်ႁႅင်ႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈၵိၼ်ၼမ်ဢိမ်ႇၵၼ်ထႅင်ႈၵႂႃႇ ဝၼ်းတႃႇမိူဝ်းၼႃႈ ၸွႆႈၵၼ်ၶိုင်ပွင်ၶႃႈ လုၵ်ႈလၢၼ်ပီႈၼွင်ႉတႆး ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉၵူႈၵႆႈတႆႈ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈၵႂႃႇပုၵ်ႈၸေႃႇၵၼ်တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇတီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တၢင်းၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ ဝဵင်းၵဵင်းမႆႇ မီးမႄႈၼမ်ႉပိงၶႅၼ်ႇၵၢင်ၼေႃႈ။ ၵႂႃႇပုၵ်ႈၸေႃႇလႆႈတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်း ၵႂႃႇပုၵ်ႈၸေႃႇၼႂ်းဝဵင်းလမ်းပုၼ်းၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ။ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇတီႈၼၼ်ႈတီႈလဵဝ်ဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်း ဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသီႇယုင်ႇ ႁွတ်ႈႁူဝ်ၵိဝ်ႇ ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ် လႆႈယဵပ်ႇယၢင်ႈၶိုၼ်ႈမႃး ၶဝ်ႈမႃးၼႂ်းလိူၼ် 11 မႂ်ႇယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်းတႃႇ ပီႈၼွင်ႉႁဝ်းၶႃႈ တေၸႃႉႁဵတ်းၵေႃႇတင်ႈပုၵ်ႈတင်ႈ တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းႁဝ်းၶႃႈၵေႃႈယဝ်ႉ၊ တႃႇတီႈတေ ဢဝ်ၽႆးၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈယဝ်ႉ၊ တႃႇတီႈတေသိုဝ်ႉၶၢႆပိတ်ႉၸေးၵေႃႈယဝ်ႉ၊ ၸႃႉၸိူဝ်းၼႆႉ ဝၼ်းလီဝၼ်းမျၢတ်ႈ ဝၼ်းထုၼ်းၵေႃႈ တေမီးဝၼ်းပွၵ်ႈတွင်ႉႁူး ဝၼ်းပုတ်ႉ တီႈ 25 လိူၼ် 11 မႂ်ႇ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ၵျႃႇသပတေး ဝၼ်းၽတ်း တီႈ 26 လိူၼ် 11 မႂ်ႇ ၶိုၼ်ႈ 12 ၶမ်ႈၶႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 27 ၶႃႈ လိူၼ် 11 မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၶႃႈ။ ဝၼ်းၸၼေႇ ဝၼ်းသဝ် တီႈ 28 ဝၼ်းၼၼ်ႉ ပဵၼ်ဝၼ်းႁူဝ်ၶဝ်ႈပႃး လိူၼ် 11 မႂ်ႇ ၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႈၼေႃႈ။ ယဝ်ႉၵေႃႈ လိူၼ် 11 မႂ်ႇ ၶိုၼ်ႈ 15 ၶမ်ႈ လိူၼ် 11 မူၼ်း ဢွၵ်ႇဝႃႇ ပီသႃႇသၼႃႇ 2566 ဝႃႇ တေၵႂႃႇသိုဝ်ႈတၢင်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၽြႃးလူင်းမိူင်း တေၵႂႃႇသိုဝ်ႈတၢင်းဝၼ်းတၼင်းလႃႇ ဝၼ်းၸၼ် တီႈ 30 တေပဵၼ်လိူၼ် 11 လွင်ႈ 1 ၶမ်ႈၼၼ်ႉ ပီႈၼွင်ႉႁဝ်းၶႃႈ။ ဝၼ်းၼၼ်ႉ ပဵၼ်ၽြႃးလူင်းမိူင်း ပေႃးၸိူင်ႉၼင်ႇၼၼ် ပဵၼ်တႃႇပုၼ်ႈပုၼ်ႈၽွၼ်းလီ ၼိုင်ႈပီၼိုင်ႈပွၵ်ႈ ၸိူဝ်းၸႃႉႁဝ်းၶႃႈပဵၼ် တၵႃႇၸၢႆး တၵႃႇမႃႉ တၵႃႇယိင်းၵေႃႈယဝ်ႉ၊ ၸိူဝ်းၸႃႉႁဝ်းၶႃႈ ၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉႁဝ်းၶႃႈ ၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တႃႇႁဝ်းတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆးတႆး ၼိုင်ႈပီမီးၼိုင်ႈပွၵ်ႈ တႆးၽႆးဢွၵ်ႇဝႃႇ တႆးတဵၼ်းဢွၵ်ႇဝႃႇ ယႃႇပေလႆႈၵၢတ်ႇလႆႈၵျႃႉ တႃႇပီႈၼွင်ႉႁဝ်းၶႃႈ တေလႆႈတႆႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 လိူၼ် 11 မူၼ်း ဢွၵ်ႇဝႃႇ ဝၼ်းၼၼ်ႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ယဝ်ႉၵေႃႈ ဝၼ်းဢွၵ်ႇဝႃႇ ၽြႃးလူင်းမိူင်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 30 လိူၼ် 11 လွင်ႈ 1 ၶမ်ႈၼၼ်ႉၶႃႈ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ပူႇၸေႃႇၵူဝ်းၵႂၢႆးတႆး ၼႃႈၶဵင်ႇၽြႃးလႆႈၼႃႈ ၸဝ်ႈတီႈလႆႈၼႃႈ ၵွင်းမူးၼႃႈၽြႃးပဵၼ်ၸဝ်ႈလႆႈ။ ဢမ်ႇၼၼ် တေတႆႈၵူဝ်းၵႂၢႆး ၽႆးၸပ်းတဵၼ်းတႆႈ တီႈၼႃႈၶဵင်ႇတၢင်ႇပုတ်ႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၼိုင်ႈပီမီးၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈ။ ပိူၼ်ႈႁွင်ႉဝႃႈ ၶဵင်ႇတၢင်ႇပုတ်ႈၼေႃႈ။ ႁဝ်းတၢင်ႇယဝ်ႉ ၼႂ်း 7 ဝၼ်း 1 ဝူင်ႈ တေလႆႈပုတ်ႈလူး။ မွၵ်ႈလိူၼ် 11 လွင်ႈ 8 ၶမ်ႈ ပိူၼ်ႈတေလႆႈၸုၼ်ႉယဝ်ႉၶႃႈ။ ဢမ်ႇၸႂ်ႈလႆႈဝႃႈ မိူဝ်ႈႁဵတ်းၼႆႉ ၽွမ်ႉၽဵင်ႇၵၼ်ႁဵတ်းႁိုဝ် ပေႃးၸုၼ်ႉပေႃးယႃႉမႃး သမ်ႉမီးၵေႃႉလဵဝ်ႁဵတ်း မၼ်းဢမ်ႇၸႂ်ႈလူး။ တၢင်းၽွမ်ႉၽဵင်ႇၽွမ်ႉႁူမ်ႈၵေႃႈ ၶဵင်ႇတၢင်ႇပုတ်ႈႁဝ်း လႆႈတၢင်ႇယဝ်ႉ 3 ဝၼ်း 7 ဝၼ်း ပိူၼ်ႈၵေႃႈတၢၼ်ႇလီပုတ်ႈ ပိူၼ်ႈထိုင်ႁွင်ႉဝႃႈ ၶဵင်ႇတၢင်ႇပုတ်ႈ။ တၢင်ႇယဝ်ႉၵေႃႈ တေလႆႈပုတ်ႈ ပီႈၼွင်ႉႁဝ်းၶႃႈၼေႃႈ။ တေလႆႈပုတ်ႈဢွၵ်ႇ ၸွႆႈၵၼ်ယႃႉဢွၵ်ႇၶိုၼ်း ၼၼ်ႉပိူၼ်ႈႁွင်ႉဝႃႈ ၶဵင်ႇတၢင်ႇပုတ်ႈၼႆၶႃႈဢေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း တေၸႃႉ တေပူၵ်းသဝ် တေၸႃႉႁဵတ်းၶဵင်ႇတၢင်ႇပုတ်ႈလႆႈ ၵိုတ်းထႅင်ႈ 3 ဝၼ်းၵူၺ်းယဝ်ႉၶႃႈ တီႈတေၸႃႉႁႅၵ်ႈၼေႃႈ။ ၵျႃႇသပတေး ဝၼ်းၽတ်း တီႈ 26၊ သွၵ်ႉၵျႃႇ ဝၼ်းသုၵ်း တီႈ 27၊ ၸၼေႇ ဝၼ်းသဝ် တီႈ 28။ ၵွပ်ႈပိူဝ်ႈဝႃႈ လိူၼ် 11 မူၼ်း တေၵႂႃႇမူၼ်းၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 ယဝ်ႉ ပဵၼ်ၼင်ႇၼႆၶႃႈ။ ပူၵ်းလႆႈၼႂ်း 3 ဝၼ်းၼႆႉ ပီႈၼွင်ႉႁဝ်းၶႃႈ လႆႈယူႇဝၼ်းလႂ်ၵေႃႈ တေၸႃႉပူၵ်းဝၼ်းၼၼ်ႉ။ ဝိၼ်ႇဝၢႆႇၼႃႈၶဵင်ႇတၢင်ႇပုတ်ႈ ၵႂႃႇတၢင်းဢွၵ်ႇ လႆႈလီၼႃႇၶႃႈ ၼင်ႇပၢတ်ႈၼိုင်ႈ။ ၼင်ႇပၢတ်ႈသွင် ဝိၼ်ႇဝၢႆႇၼႃႈၵႂႃႇတၢင်းႁွင်ႇတၢင်းၼိူဝ် ၵမ်ႈၼမ်ၼမ် ပိူၼ်ႈလႄႇၵၼ်ဝၢႆႇၵႂႃႇတၢင်းတူၵ်း ပိူၼ်ႈလႄႇၵၼ်ဝၢႆႇၵႂႃႇတၢင်းၸၢၼ်းတၢင်းတႂ်ႈ ပီႈၼွင်ႉႁဝ်းၶႃႈၼေႃႈ။ တီႈၶဵင်ႇတၢင်ႇပုတ်ႈၼၼ်ႉၵေႃႈ ပိူၼ်ႈတေလႆႈပၢင်း ပုတ်ႉထၵေႃးတမၽြႃး မႃးၼိုင်ႈသူႇ ဢဝ်ၽြႃးၼႂ်းႁိူၼ်းၵေႃႈလႆႈ ပၢင်းမႃးယူႇတီႈၼၼ်ႈသေလႄႈ ပေႃးထိုင်ဝၼ်းတၼင်းလႃႇ ဝၼ်းၸၼ် တီႈ 30 လိူၼ် 11 လွင်ႈ 1 ၶမ်ႈ ၵၢင်ၼႂ်တဵမ်ၸဝ်ႉ ပုတ်ႉထၵေႃးတမၽြႃးၵေႃႈ တေၵျႂႃႇလူင်းမႃးယဝ်ႉၶႃႈ။ ႁဝ်းၵေႃႈ တိူင်ႇၵၢဝ်ႇဢဝ် တီႈၼႃႈၶဵင်ႇတၢင်ႇပုတ်ႈႁဝ်းၶႃႈ။ ႁဝ်းၶႃႈၵေႃႈ မီးၶဝ်ႈမုၼ်းၼမ်ႉၼူမ်း ဢေႃႇၸႃႇဢႃႇႁႃႇရ ပဵၼ်မၢၵ်ႇမႆႉ ပဵၼ်ႁူဝ်ပဵၼ်ႁၵ်း ပဵၼ်ယွတ်ႈပဵၼ်ဝႂ် ႁဝ်းၵေႃႈ တေလႆႈလူႇၵၢပ်ႈဢၢပ်ႈတေႃႇ ပုတ်ႉထၵေႃးတမၽြႃး ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 30 ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶဵင်ႇတၢင်ႇပုတ်ႈၵေႃႈ တေၸႃႉႁဵတ်းလႆႈ။ တႃႇဝုၼ်ႇပုၼ်ႈၽွၼ်း ၶဵင်ႇတၢင်ႇပုတ်ႈ ပီႈၼွင်ႉတႆးႁဝ်း တီႈလႄႇၵၼ်ၵမ်ႈၼမ်ၼမ်ၼႆႉၵေႃႈ ပိူၼ်ႈလႄႇၵၼ်ႁဵတ်းသီႇသဝ်ၶႃႈ။ ပေႃးပဵၼ်သီႇသဝ်ၼႆၵေႃႈ ပွင်ႇဝႃႈ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ယဝ်ႉၵေႃႈ ၵုင်ႇပေႃႈၵုင်ႇမႄႈ ၼၼ်ႉ ႁႂ်ႈမၼ်းၸေႈသီႇသဝ်။ ႁႂ်ႈငၢမ်ႇ ႁႂ်ႈၵမ်ႉ ႁႂ်ႈထွၵ်ႈ ႁႂ်ႈမုင်း ႁႂ်ႈငမ်းပၼ်ႁဝ်း ႁႂ်ႈႁဝ်းမီးတၢင်းၶိုၼ်ႈယႂ်ႇလႄႈမၼ်ႈၵိုမ်း ယႃႇပေလႆႈတူၵ်းလၢတ်ႈတူၵ်းလိုၼ်း ပၢၼ်ပဵၼ်ၵူၼ်း ယူႇတီႈလႂ်ၵေႃႈယဝ်ႉ ႁႂ်ႈမီးၼမ်ၶိုၼ်ႈ ၵဵဝ်ႇလူၺ်ႈလွင်ႈတၢင်းယူႇလီ မၢၵ်ႈမီး ပိတ်ႉၸေး ငိုၼ်းၶမ်း ၼမ်လိူင်ႇ တိူင်ႇၵၢဝ်ႇ ပထၼႃႇ သၼ်ႇတၵၢင်ၸႂ် မိူဝ်ႈလႂ်ၵေႃႈ ႁႂ်ႈလႆႈၼင်ႈသၼ်ႇတၵၢင်ၸႂ် ၼိုင်ႈပီမီးၼိုင်ႈပွၵ်ႈ ၵူႈပီၵူႈပွၵ်ႈ ႁႂ်ႈႁဝ်းၶႃႈလႆႈၵူမ်ႈၵွမ်ႈၼွမ်းဝႆႈ တိူင်ႇၵၢဝ်ႇတေႃႇၼႃႈၶိင်းတၢင်းပုတ်ႉ ၼၼ်ႉၼႃႇ ထိုင်လႆႈမီးသီႇသဝ်ၼေႃႈ မီးၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇပေႃႈၵုင်ႇမႄႈ ထိုင်လႆႈမီးသီႇၶဝ် သီႇသဝ် ႁႂ်ႈႁဝ်းၶႃႈလႆႈမီးတၢင်းၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ၼၼ်ႉၼႃႇ ၵမ်ႈၼမ်ၼမ် ပိူၼ်ႈလႄႇၵၼ်သီႇသဝ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၶိင်းတၢင်းပုတ်ႉ ႁဝ်းတေႁဵတ်းပဵၼ်လၢႆးၸဵင်ႇ ပေႃးၸေးလေး ၼႂ်းထုင်ႉတႆးႁဝ်း ၵမ်ႈၼမ်ၼမ် ပိူၼ်ႈလႄႇၵၼ်သီႇၸဵင်ႇၼႃႈမိူင်းၵူၺ်း ပီႈၼွင်ႉႁဝ်းၶႃႈ မီးၽၢႆႇဢွၵ်ႇ မီးၽၢႆႇတူၵ်း မီးၽၢႆႇၸၢၼ်း မီးၽၢႆႇႁွင်ႇပႃႈၼိူဝ် တၢင်းၸၢၼ်းတၢင်းတႂ်ႈ ဝၢႆႇၵႂႃႇသီႇၸဵင်ႇၵႂႃႇၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ပိူၼ်ႈဢမ်ႇႁဵတ်းပႅတ်ႇၸဵင်ႇ ပိူၼ်ႈဢမ်ႇႁဵတ်းႁူၵ်းၸဵင်ႇ ပိူၼ်ႈဢမ်ႇႁဵတ်းပဵၼ်တူင်ႇမူၼ်း ၶိင်းတၢင်းပုတ်ႉ ပီႈၼွင်ႉႁဝ်းၶႃႈၼေႃႈ။ သဝ်လဵဝ်ၼၼ်ႉၵေႃႈ မီးမွင်ပွတ်းမွင်တွၼ်ႈၵူၺ်း တီႈပိူၼ်ႈႁဵတ်းသဝ်လဵဝ် လွင်ႈၶိင်းတၢင်းပုတ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၵမ်ႈၼမ်ၼမ် ပိူၼ်ႈလႄႇၵၼ်ႁဵတ်းသီႇသဝ်ၶႃႈ။ ပိူၼ်ႈလႄႇပူၵ်းႁဵတ်းတီႈၶိင်းတၢင်းပုတ်ႉ ပိူၼ်ႈလႄႇႁႂ်ႈဝႆႉၸမ်ၵူမ်ႇၶီႈမႃ ၸွမ်းလႃႈဢိင်ႇလုၵ်ႈႁွင်ႈၼမ်ႉဝႃႈ ၸွမ်းၵူၺ်ယုၵ်ႉယၵ်ႉယိူဝ်ႈယႃႈဝႃႈ ဢၢႆတူႇဢၢႆၼဝ်ႈ ပိူၼ်ႈလႄႇၵၼ်ၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပူၵ်းၼႃႈၵျွင်းလႆႈ ၼႃႈႁိူၼ်းလႆႈ ယဝ်ႉၵေႃႈ ၼႃႈၸေႇတီႇၵွင်မူး လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးပွၵ်ႈပူၵ်းတီႈၼႃႈၼင်လိၼ်မိူင်း ၼႂ်းဝဵင်းၵျွင်း ပိူၼ်ႈၵေႃႈတေလႆႈမီးၽယၼ်ႇၸမၢတ်ႈ ႁႄႉၵင်ႈထႅင်ႈ ပီႈၼွင်ႉႁဝ်းၶႃႈ။ တၢင်းၵၢင်ၼၼ်ႉ ပဵၼ်တီႈပုတ်ႉထၵေႃးတမၽြႃး တေလႆႈၸႂႃႉလူင်းမႃးလႄႈ ၸဝ်ႈတၵႃႇပိူၼ်ႈ ဢဝ်ၽယၼ်ႇၸမၢတ်ႈ ႁႄႉၵင်ႈဝႆႉသေလႄႈ ဢမ်ႇႁႂ်ႈယၢၼ်ႇသူႇၽေးၶဵၼ် ဢၼ်တေလႆႈယႃႉတဝ်ႈၵဝ်းတေႃႇ လွင်ႈၽွၼ်းလီၶွင်ပုတ်ႉထၵေႃးတမၽြႃး ၸဝ်ႈႁဝ်းၶႃႈ တေလႆႈဢမိင်ႉၶျႃႉ ၽွၼ်းလီပၼ်ႁဝ်း ၼၼ်ႉၼႃႇ တေလႆႈမီးၽယၼ်ႇၸမၢတ်ႈ ပေႃးႁဝ်းဢဝ်ဝႆႉတီႈလိၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႃႈၵွင်မူးၼႆႉ ၼႃႈၵျွင်းၼႆႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းပီႈၼွင်ႉတၢင်းမႄႈႁွင်ႈသွၼ်ၶႃႈ ပိူၼ်ႈၽွမ်ႉၽဵင်ႇၽွမ်ႉႁူမ်ႈၵၼ် ပီႈၼွင်ႉတၢင်းမႄႈသလဵင်းဝႃႈ ပီႈၼွင်ႉတၢင်းမႄႈသွတ်ႇ တၢင်းမျႃႉဝတီႇ ၸႃႉၸိူဝ်းၼႆႉ ပီႈၼွင်ႉမႄႈသၢႆ ပီႈၼွင်ႉတၢင်းထိူတ်ႉထႆး ပီႈၼွင်ႉတၢင်းမႄႈဢၢႆႇတႃႈတွၼ်း ပီႈၼွင်ႉတၢင်းမိူင်းၽၢင်ၼေႃႈ ပီႈၼွင်ႉဝဵင်းႁႅင်ၶႃႈ ဢလူဝ်ႇလူဝ်ႇလူဝ်ႇ ပိူၼ်ႈႁဵတ်းၵျွင်းၽြႃးၵၼ် ပိူၼ်ႈတေလဵပ်ႈၼႂ်းဝၢၼ်ႈ ဢဝ်ၵၼ်ၵိုၼ်းၵိုၼ်း ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်းၶႃႈ ၸိူဝ်းၸႃႉ မီးလၢၵ်ႈၼၢၵ်ႈၽူင်းဝႃႈ လၢၵ်ႈၼၢၵ်ႈၶွမ်ႇပိဝ်ႇတႃႇဝႃႈ မီးပိင်ႇၺႃႇၺၢၼ်ႇ လွင်ႈၽိုၼ်ၽၢဝ်ႇၽိုၼ်ၽႄ ပေႃႉဝီႇတီႇဢူဝ်ႇ ပျႃႉၼႄၵႂႃႇၵူႈဝၢၼ်ႈၵူႈမိူင်း ႁႂ်ႈၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်း ၸိုဝ်ႈသဵင်လိုဝ်းလင်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈပိူၼ်ႈလႆႈမႃးလႄႇ ၼႂ်းဝၢၼ်ႈၼႂ်းမိူင်းႁဝ်း ၵူႈပီပီၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ပၼ်ဢဵၼ်ပၼ်ႁႅင်းဢေႃႈ။ ဢၼ်ၼႆႉ ဢမ်ႇၸႂ်ႈလႆႈသင်ႇ ဢမ်ႇၸႂ်ႈလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပိင်ႇၺႃႇ မီးပိင်ႇၺႃႇၺၢၼ်ႇၶႅင်လူင်လႅင် မီးဢႃႇၼႃႇဢမ်ႇၼၢတ်ႈၼႆၵေႃႈ ဢွၼ်ႁူဝ်ထူဝ်းတၢင်းလုၵ်ႈလၢၼ်ပီႈၼွင်ႉတႆး မေႃယူႇၵႂႃႇၵိၼ်ၵႂႃႇ ႁဵတ်းႁၢင်ႈသၢင်ႈပွင်ၵႂႃႇ ၼင်ႇႁိုဝ်ၶိူဝ်းတႆးႁဝ်း တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် တေဢမ်ႇလႆႈၼႃႈလဵၵ်ႉတႃလဵၵ်ႉ တေဢမ်ႇလႆႈၸႂ်လဵၵ်ႉၶေႃးၶူမ်ၵႂႃႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄးၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငၢတ်ႈ တေၵႂႃႇၺႃးတၢင်းၽႄ တီႈၵျေႃႇလႄး တေမီးၽႆးလႅင်ၽႅပ်ႉမႅပ်ႉၼၼ်ႉၼေႃႈ။ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တေမီးသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ပုၵ်ႉၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ လႆႈယူႇမိူဝ်ႈၽုၵ်ႈမိူဝ်ႈႁိုဝ်းဝၼ်းလႂ် ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉၼေႃႈ။ ၵူႈၸိူဝ်ႉၶိူဝ်းၵူႈၽႃႇသႃႇ တီႈပိူၼ်ႈၼပ်ႉယမ်ပုတ်ႉထသႃႇသၼႃႇ ပိူၼ်ႈတေတႆႈၵၼ်တင်းၼမ် ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉၸႆးပၵၢၼ်မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ် လႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉၼၼ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ် 11 မူၼ်းပွႆးဢွၵ်ႇဝႃႈ သြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၢၼ်ဝၢၼ်ႈဝႆႉ ၸွႆႈၵၼ်ၽွမ်ႉၽဵင်ႇၽွမ်ႉႁူမ်ႈ ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ပိူၼ်ႈၸွႆႈၵၼ်ႁၢင်ႈႁႅၼ်း ႁဵတ်းၵျွင်းၽြႃး ႁဵတ်းၶဵင်ႇတၢင်ႇပုတ်ႉၵၼ် ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်း ၸိုဝ်ႈသဵင်လိုဝ်းလင်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပွႆးၽြႃးလူင်းမိူင်းၼၼ်ႉ ပွႆးၶဵင်ႇတၢင်ႇပုတ်ႉၼႃႇ ပွႆးႁူင်းၾႆးမိၼ် ပွႆးယွၼ်းၵၼ်ႇတေႃး ပွႆးၶဝ်ႈမုၼ်းၸွၵ်း ပွႆးတႆႈတဵၼ်းဢွၵ်ႇဝႃႇ တႆႈၾႆးဢွၵ်ႇဝႃႇ ဢလူဝ်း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  ပိူၼ်ႈတႆႈၵၼ်တင်းၼမ်။ ပေႃးၸိူင်ႉၼင်ႇၼၼ် ၵမ်ႈၼမ်ၼမ် ပိူၼ်ႈထိုင်လႄႇၵၼ်ၵႂႃႇၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တီႈမီးၵႃႇထႃႇတူဝ်တႅမ်ႈ ၵႃႇထႃႇၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်းပၼ်ယဝ်ႉ ၽိတ်ႈပၢင်းၵႂႃႇဝႆႉပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈၽိတ်ႈပၢင်း ပုၵ်ႈၸေႃႇမႃး ၵူဝ်းၵွႆႇတႆႇ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း ၼင်ႇႁိုဝ်တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇၶိင်ႇလႂ်ၶၢဝ်းလႂ်ၵေႃႈယဝ်ႉ ၶၢဝ်းႁိုဝ်ႉၶၢဝ်းၽူၼ် ၶၢဝ်းႁႅင်ႈၶၢဝ်းၵတ်းၵေႃႈယဝ်ႉ ၼင်ႇႁိုဝ်ႁဝ်းၶႃႈ တေလႆႈၵိၼ်ဢိမ်ႇၼွၼ်းဢုၼ်ႇ ၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၵႂႃႇဝၼ်းတႃႇမိူဝ်းၼႃႈ ယႃႇပေလႆႈၵၢတ်ႇလႆႈၵျႃႇ ဝၼ်းဢွၵ်ႇဝႃႇ ပီသႃႇသၼႃႇ 2566 ဝႃႇ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 လႄႈ ဝၼ်းၽြႃးလူင်မိူင်းတၼင်းလႃး ဝၼ်းၸၼ် တီႈ 30 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ဝၼ်းၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႈၸေႃႇလႆႈတီႈ ၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလႃႇ ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်းၵိုၼ်းၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိၼ်းဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ်ၼၼ်ႉဢေႃႈ တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ ထႅင်ႈတီႈၼိုင်ႈၵေႃႈ တီႈသႅင်ႇၸရိယႃႇသိင်ႇၵိူဝ်ႇ သႅင်ႇၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း တီႈဝၢၼ်ႈမႄႈၼႃႉ ဢမ်ႇၸႂ်ႈမိူင်းၼႃႉၼေႃႈ ဝၢၼ်ႈမႄႈၼႃႉ ယူႇၼႂ်းသဵၼ်ႈတၢင်းၵဵင်းလၢဝ် မႄႈတႅင် မႄႈတႅင် ၵဵင်းလၢဝ် ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း ပေႃးလုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၸိုဝ်ႈဝႃႈ ၸရိယႃႇသိင်ႇၵိူဝ်ႇ သႅင်ႇၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ ၵႂႃႇပုၵ်ႈၸေႃႇတီႈၼၼ်ႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ဢေႃႈ ယၢၼ်ၵႆၵၼ်ဢိတ်းၼိုင်ႈၵေႃႈ ယႃႇပေလႆႈထၢင်ႇလဵၵ်ႉၼေႃႈ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉဢွၼ်တၢင်းၶႃႈ ၵူဝ်ဢမ်ႇတၼ်းၶိုတ်းပိူၼ်ႈၼေႃႈ။ ၵႂႃႇပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင် ဝဵင်းႁႅင်ၵဵင်းမႆႇၼႆႉၵမ်းလဵဝ်ၼေႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈ။ ပီႈၼွင်ႉတၢင်းမူင်ႈပွၵ်ႉ သၼ်ယွမ် သၢမ်ပူး ၵႂႃႇတီႈသၼ်ယွမ်ၶႃႈ သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇဢေႃႈ ၵႂႃႇတီႈဝၢၼ်ႈပဵင်းလူင်ၶႃႈ ဝၢၼ်ႈၼိူဝ်လွႆ တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 22 ၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 11 မႂ်ႇ ၶိုၼ်ႈ 8 ၶမ်ႈၼေႃႈ။ ဝၼ်းသိၼ်ဝၼ်းၽြႃး ၵမ်းႁဝ်းၶႃႈတေလႆႈလွတ်ႈထမ်ႇမသၵ်ႉၵျႃႇၸွမ်းၵၼ်မိူဝ်ႈၼႆႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ ပေႃးပဵၼ်ဝၼ်းတၼင်းၼူၺ်ႇ ၼႂ်းလိူၼ် 11 လိူၼ် 11 ပဵၼ်လိူၼ်မႃႉၶၢမ်ႇၶွင်ၵူၼ်းလုၵ်ႈ ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တေၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႈၼၼ်ႉ ၵႂႃႇသိုဝ်ႈတၢင်းလိူၼ်မူၼ်း မိူၼ်ၼင်ႇလိူၼ် 11 မူၼ်းလႄႈ ဝၼ်းၽြႃးလူင်းမိူင်း ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 တၼင်းလႃႇ ဝၼ်းၸၼ် တီႈ 30 ၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ ၵွပ်ႈပိူဝ်ႈဝႃႈ ဢႃႇၼႃႇၼမ်ႉတွၼ်း ပုတ်ႉထၵေႃးတမၽြႃး ပဵၼ်ပုၼ်ႈၽွၼ်းလီ ပေႉၵူႈသမ်ႇၵူႈလွင်ႈ ႁဵတ်းႁႅၵ်ႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ဝၼ်းမိူဝ်ႈၼႆႉတႄႉ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈ။ ပၢႆပေႃးဝၼ်းမိူဝ်ႈၼႆႉ ဢမ်ႇလီတေၸႃႉတေၼႃႈႁိူၼ်းတႃယေးၶႃႈ ပဵၼ်ဝၼ်းသိၼ်ဝၼ်းၽြႃးပႃး ယူႇၼႂ်းဝႃႇသၢမ်လိူၼ် ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းၶႃႈ ယႃႇပေယိူင်းပိူၼ်ႈ မွင်ၵေႃႉယိူင်းပိူၼ်ႈၵႂႃႇ မိူဝ်ႈလဵဝ်ၵေႃႈလႆႈပဵၼ်ႁၢင်ႈ ပၢႆပေႃးမွင်ၵေႃႉလႆႈပဵၼ်မၢႆႈ မွင်ၵေႃႉလႆႈတႅၵ်ႇယၢႆႈၵၼ်ၵႂႃႇယဝ်ႉ ဢမ်ႇပဵၼ်ႁိူၼ်းပဵၼ်ယေးလႆႈၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈထၢင်ႇလဵၵ်ႉထိူမ်လူင် တေႃႇၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶိူဝ်းတႆး ၶိူဝ်းပေႃႈၶိူဝ်းမႄႈသေလႄႈ လႃႈလီႁဵတ်းၵႂႃႇ ဢဝ်ၵမ်ၵိလေႇသႃႇတၼ်ႇႁႃႇပေႃႇမႃး တေဢဝ်မၼ်းႁႂ်ႈလႆႈ ပေႃးၵဝ်ဢမ်ႇဢဝ်မၼ်း မၼ်းတေၵႂႃႇဢဝ်ပိူၼ်ႈ ဢဝ်ၵၼ်မႃး ပိူၼ်ႈၸၢၼ်ႁဝ်းလႄႈလူး ၸၢၼ်တၢင်းႁၢင်ႈလီႁဝ်း ပိူၼ်ႈၵႂႃႇႁႆႇၽူဝ်မႂ်ႇထႅင်ႈၵေႃႈမီးလူးၼေႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆလႄႈ ပူႇႁဝ်းၼၢႆးႁဝ်း ပိူၼ်ႈႁႂ်ႈမီးတၢင်းယိူၼ်ႉၵၼ်တေႃႇၵၼ် ၼႂ်းဝႃႇဝႃႈ ဝၼ်းပႅတ်ႈဝႃႈ ဝၼ်းသိၼ်ဝၼ်းၽြႃးဝႃႈ ပိူၼ်ႈလီႁဵတ်းလႃးလႃး လွင်ႈတေၼႃႈႁိူၼ်းတႃယေး ပၢႆပေႃးၽႂ်တိုဝ်ႉတၼ်း လႃးလီႁဵတ်းၵႂႃႇၺႃးဝၼ်းမိူဝ်ႈၼႆႉ မွင်ၵေႃႉၵႂႃႇယုမ်ႇယမ်ၸွမ်းပေႇတၢင်ႇ ဢၼ်ၼၼ်ႉဢၼ်ၼႆႉလူး ၵႂႃႇတွင်ႈထၢမ်ပိူၼ်ႈ ပိူၼ်ႈၵေႃႈဢဝ်ၸွမ်းၽိင်ႈထုင်းပိူၼ်ႈဝႃႈ ၵူၺ်းၼႃႇ မၼ်းပဵၼ်ၽွၼ်းလီတေႃႇၼၢမ်ႇၵၢမ်ႇ ပီႈၼွင်ႉတႆးႁဝ်းလူး ပီႈၼွင်ႉႁဝ်းၶႃႈ။ ၵႂႃႇတွင်ႈထၢမ်ပိူၼ်ႈ ပိူၼ်ႈၵေႃႈဝႃႈလႆႈတိၵ်းတိၵ်း ၵွပ်ႈပိူဝ်ႈႁဝ်းတေႃႉငိုၼ်းပၼ်ပိူၼ်ႈလူးၼေႃႈ။ မၼ်းပဵၼ်ၼင်ႇၼႆ လႃးလီႁဵတ်းၵႂႃႇ ၵမ်းလိုၼ်းသုတ်း ၸွင်ႇႁၼ်ၶႃႈ တိုၵ်ႉတေလႆႈတေၼႃႈႁိူၼ်းတႃယေး လူႉႁၢႆတၢႆပႅတ်ႈ လႆႈလူႉလႆႈသုမ်း တေၼႃႈႁိူၼ်းတႃယေးၸွမ်းၵၼ် ၶႂ်ႈမီးလုၵ်ႈၵေႃႈဢမ်ႇမီး ၶႂ်ႈမီးပိတ်ႉၸေးၵေႃႈဢမ်ႇမီး ၼႃႈၵၢၼ်ၵေႃႈပေႃးဢမ်ႇတဵတ်ႈ ယဵၼ်သေပွၵ်ႈ ၽေးၶဵၼ်ဢၼ်ႇတရႄႇၵေႃႈၼမ်လိူင်ႇၼႃႇ ၵႂႃႇတၢင်းလႂ် ၽႂ်ပေႃးဢမ်ႇမဵတ်ႉတႃႇပၼ် ၼၼ်ႉလူး မၼ်းပဵၼ်ၼင်ႇၼၼ်ၶႃႈ။ ၵွပ်ႈပိူဝ်ႈမွင်ၵေႃႉမၼ်းလီၸင်းလီၸၢၼ်ႈ တေႃႇငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်း ပူႇပူႇၼၢႆးၼၢႆးၼႆလႄႈ ၵိုင်ႉၵၢင်ႉလႃႈလီလႅၼ်ႈၵႂႃႇၸွမ်းပိူၼ်ႈ ၵမ်းလိုၼ်းသုတ်း ပေႃးလႆႈတူၵ်းတၢင်းယၢပ်ႇၵိၼ်းယဝ်ႉ ၸင်ႇၵွႆႈဝိၼ်ႇဝၢႆႇမႃးႁႃပီႈႁႃၼွင်ႉၶိုၼ်း ၸိူင်ႉၼင်ႇၼႆၵေႃႈမီးလူး။ ၵူၺ်းၼႃႇဝႃႈ ၸိူဝ်ႉၸၢတ်ႈပိူၼ်ႈၵျၢင်ႉလီၵမ်လီၼေႃႈ ဢမ်ႇဝႃႈပီလႂ်လိူၼ်လႂ်ၵေႃႈယဝ်ႉ မၵ်းမၼ်ႈမၼ်ႈၵိုမ်းယူႇၼႂ်းၽိင်ႈထုင်းတၢင်းႁၢင်ႈလီၶိူဝ်းတႆးသေလႄႈ ယုမ်ႇယမ် ၼပ်ႉယမ်တေႃႇၵႂၢမ်းပေႃႈၵႂၢမ်းမႄႈ ၵႂၢမ်းပူႇၵႂၢမ်းၼၢႆး ငရၢႆးၵေႃႈဢမ်ႇလႆႈတူၵ်းလူး မိူင်းၵူၼ်း ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၵေႃႈ ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵႃႇၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇယူႇတႃႇသေႇ ၼၼ်ႉၼေႃႈ ပဵၼ်ပုၼ်ႈၽွၼ်းလီၼေႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ တႄႇၼႃႈႁိူၼ်းဢမ်ႇလီၶႃႈ ပီႈၼွင်ႉႁဝ်းၶႃႈ။ သိုဝ်ႉသတ်းလဵင်ႉၵေႃႈ လူႉႁၢႆတၢႆပႅတ်ႈ၊ တႄႇၼႃႈႁိူၼ်းၵေႃႈ ၵမ်ႈၽူဝ်တၢႆပႅတ်ႈ မေး မေးတၢႆပႅတ်ႈၽူဝ်ဝႃႈ ၽူဝ်မေးဢမ်ႇတၢႆပႅတ်ႈၵၼ် ႁူဝ်ႉ မီးလုၵ်ႈဢွၵ်ႇမႃးၵေႃႉလႂ်ၵေႃႈ လူႉႁၢႆတၢႆပႅတ်ႈတိၵ်းတိၵ်း။ ပေႃးဢမ်ႇမီးလုၵ်ႈလၢင်းတႃႇတေမႃးသိုပ်ႇဢဝ်ၶိူဝ်းပေႃႈၶိူဝ်းမႄႈၼၼ်ႉလူး မိူဝ်ႈၼႆႉငိူင်ႉဝႄႈၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၶုမ်တီႈလုမ်ႇသဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်ႇသဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ၼၼ်ႉ ၸိူဝ်ႉၸၢတ်ႈပဵၼ်ၽူႈဢၼ်ႁူဝ်ထူဝ်းတၢင်း ၽူႈၵွၼ်းတပ်ႉ ဢွၵ်ႇတိုၵ်းဢွၵ်ႇယိုဝ်းလူႉသူမေႃႇ ဢမ်ႇလီႁဵတ်းမိူဝ်ႈၼႆႉ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉမိူဝ်ႈၼႆႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်း ၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ပႅၵ်ႉသမ်ႉဝႃႈ ပဵၼ်ဝၼ်းသိၼ်ဝၼ်းၽြႃးၵေႃႈယဝ်ႉ ပဵၼ် 8 ၶမ်ႈ ဢမ်ႇပေႉလုၵ်ႈဝၼ်းၼႆလႄႈ ငိူင်ႉဝႄႈၶႃႈ။ မိူၼ်ၼင်ႇပီႈၼွင်ႉတၢင်းလွႆဝႃးဝီး လွႆၸၢင်ႉ တီႈလႆႈၵႂႃႇပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်ၵၼ် တီႈမႄႈသူၺ်ၼေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ ၶိုၼ်ႈၵႂႃႇပႃႈၼိူဝ် ယူႇၽၢႆႇသၢႆႉမိုဝ်း ပူႇၸေႃႇၵူဝ်းၵွႆႇၶွင်တႄႉတႄႉလႆႈ တီႈၼၼ်ႈတီႈလဵဝ်ၼေႃႈ။ မိူဝ်ႈၼႆႉဢမ်ႇပႆႇလီတႆႈ မိူဝ်ႈၽုၵ်ႈၵေႃႈဢမ်ႇပႆႇလီတႆႈၶႃႈ။ ပီႈၼွင်ႉဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈၼေႃႈ ၵႂႃႇပူႇၸေႃႇလႆႈတီႈႁိူၼ်းမႄႈပႃႈၵီႇ တၢင်းတူၵ်းသဵင်ႈၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈဢေႃႈ။ မႄႈၶႃႈၸၢၼ်း ပူင်ၼမ်ႉမႆႈ တၢင်းႁွင်ႇ တၢင်းၸၢၼ်းတၢင်းတႂ်ႈ ၵႂႃႇတီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်သူတ်းသႂ် ပိတ်ႉၸေးၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇတေႁဵတ်းတႃႇၼတၢင်းလီ ၵႂႃႇပူႇၸေႃႇတီႈၼၼ်ႈ ပူႇၸေႃႇတီႈၼၢင်းၽိူၵ်ႇဢၢင်ႇၶၢဝ် လႆႈတီႈၼၼ်ႈၶႃႈၼေႃႈ။ တီႈသႅင်သူတ်းသႂ် ပိတ်ႉၸေးၵၢၼ်ႁဵတ်းၵၢၼ်လီ ၵွင်းမူးၵုသူဝ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈႁဵတ်းႁႂ်ႈႁၢင်ႈလီၶႃႈ ဢမ်ႇလီႁဵတ်းႁႂ်ႈႁၢင်ႈၶႃႈ လႆႈဢေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ႁဝ်းၶႃႈၸွႆႈၵၼ် ႁေႃးလွတ်ႈထမ်ႇမသၵ်ႉၵျႃႇ ၸွမ်းၵၼ်သေလႄႈ ၵမ်းမႃးႁူပ်ႉထူပ်းထိုင်ၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ လေႃးၽ တေႃးသ မေႃးႁ ယၢၼ်ၵႆ လွင်ႈမိူၵ်ႈတင်းသဵင်ႈ ၽဵဝ်ႈၵဵင်ႇဢီႈသႂ် ယႃႇၼႄသဵၼ်ႈတၢင်း ၶုၼ်ၼၢင်းတၵ်းပၢႆႈ ဢရႁ ၼႃႇမ ၸိုဝ်ႈမီးၼႆ ၺေႇယထမ်ႇတြႃး ႁႃႈပႃးတင်းလူင် ၽူႈသဵင်ႈဢဝ်ၵူၺ်း ၸဝ်ႈတူၺ်းႁၼ်ၵူင်ႈ မၢၼ်ႇၵၢၼ်ၸိုဝ်ႈယဝ်ႉ ၼႂ်းၸဝ်ႈသုင်သူင် ယႃႇပုတ်ႉထ ၼႃႇမ ၸိုဝ်ႈႁူင်ႇ ဝိၵ်ႉၸႃႇသၢမ်ယိူင်ႈ ပႅတ်ႇယိူင်ႈတဵမ်လီ ၸရၼမဵဝ်း ၸဝ်ႈၵျူဝ်းဝၼ်းပီ ဢမ်ႇယုပ်ႈဢမ်ႇယွင်ႈ ၸိုၼ်ႈၵႂၢင်ႈၶၢဝ်သီ လီဢၢမ်းၵျႃႉ ၸိူဝ်းၸႃႉၼၵ်းၵူၼ်းၽီ ၵႂၢမ်းလီၵႂၢမ်းမျၢတ်ႈ မေႃလၢတ်ႈသုတ်းသၢၼ် ၼင်ႇႁိုဝ်ၽီၵူၼ်း မူၼ်ႈလူၼ်ႉၸႂ်ၵၢၼ် ပူၼ်ႉဝူတ်ႉတုၵ်ႉၶ လၢတ်ႈပျႃးႁေႃးပၼ် သုၵတ ၼႃႇမ ၸိုဝ်ႈမီးၼၼ်ႉ လေႃးၵသၢမ်ယၢၼ်ႇ ႁူႉထၢၼ်ႇၸေႇတီႇ 31 ၶူင်း ၶိုၼ်ႈလူင်းလီၶီႇ တုၵ်ႉၶဢမ်ႇၵၢင်ႉ ပေႃးယၢင်ႈပႆၼီ ၸႃႉၸိူဝ်းၼႆႉ ႁူႉဝႆႉယဝ်ႉလီလီ ၸႃႉပႆယဵၼ်ငႄႈ ၸဝ်ႈၵႄႇႁေႃးပၼ် ၽီသၢင်သတ်းၵူၼ်း မိူၵ်ႈလူၼ်ႉၼႃႇတၼ်း ၼင်ႇႁိုဝ်တေလၢတ်ႈ ၶႂ်ႈၸၵ်းၼႄပၼ် ၵေႃႈတေၶႄႇႁႃတေႁိုဝ်တၵ်းႁၼ် ၸႃႇယိင်ႇငႄႈယဝ်ႉ ၼႂ်းၸဝ်ႈႁေႃၼႄႇ ၼိပ်ႉပၢၼ်ႇတရႃႇ ၸဝ်ႈပျႃႉၶႂၢႆးၽေး ႁႂ်ႈပေႃးထဵဝ်ႈႁွတ်ႈ ႁႂ်ႈလွတ်ႈၵၢင်ႁေ ၼိပ်ႉပႃႇၼႃႇ ၸဝ်ႈပျႃႉသဵၼ်ႈတၢင်းၽေး သႅတ်ႉသတရႃႇ သီႇပႃႇႁူႁၢၼ် သမ်ႉႁႂ်ႈပိူၼ်ႈႁူႉ ႁူပ်ႉၸူးႁေႃပၢၼ် လွင်ႈလႂ်လီၵျႃႉ လၢတ်ႈပျႃးပၼ်ၵၢၼ် ႁွင်ႉပုတ်ႉထၼႃႇမ ၸိုဝ်ႈမီးၼၼ်ႉ ၽုင်တေႃႇႁူၵ်းယိူင်ႈ ၸုမ်ႈၶိူင်ႈတဵမ်လီ ဢိတိတၵ်ႉၶေႃး ႁိုဝ်တူဝ်ႈလိူဝ်ၽီ ၽုင်ဢွၵ်ႇႁူၵ်းတၢင်း သၢင်ႈဝၢင်းသႂ်သီ ဢၵႃႇဝႃႇ တွၼ်ႈၵျႃႉသေၵူၼ်းၽီ ၽုင်သဝ်းၵဝ်ႈပႃး မီးမႃးၼမ်ၼႃႇ ႁဝ်းၶႃႈတင်းသဵင်ႈ မွင်းၵိူဝ်းပုင်ႇၺႃႇ ၸဝ်ႈမျၢတ်ႈတြႃး ၽုင်ဢထေႇသႃႇ မျၢတ်ႈပုတ်ႉထေႃး ၼမေႃး ဝၼ်ႇတၼႃႇ သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸိူဝ်းၸႃႉ လႆႈႁေႃးလႆႈၵျႃႉ ႁႂ်ႈဢႃႇယုဢသၢၵ်ႈ ယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ၶႅၼ်းတေႃႈ ပီႈၼွင်ႉႁဝ်းၶႃႈ တဵမ်ထူၼ်ႈၸေးၸုင် တၢင်းယူႇလီ မၢၵ်ႈမီး ပိတ်ႉၸေး ၼိုင်ႈၶမ်းၼမ် လိူင်ႈတိူင်ႇၵၢဝ်ႇ လွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈၸေးၸုင် ၶိုၼ်ႈယႂ်ႇမႂ်ႇသုင် ၵူႈၸဝ်ႈၵူႈပႃး သေၵမ်းၶႃႈ။ ၸိူဝ်းၸႃႉလႆႈသျႄးပၼ်ပႃး ပီႈၼွင်ႉႁဝ်းၶႃႈၼေႃႈ။ မီးသၢႆတႃၶီႈလဵၵ်းၵႂၢင်ႈယႂ်ႇတၢၼ်ႇလႂ်ၶႃႈ ယူႇယၢၼ်ၵႆၵၼ်ဢိတ်းၼိုင်ႈၼႆၵေႃႈ ၶႅၼ်းတေႃႈၵႂႃႇပုၵ်ႉၸေႃႇမႃးဝႆႉဢွၼ်တၢင်းၼေႃႈ။ ဢမ်ႇၸႂ်ႈဝႃႈ ပေႃးထိုင်ဝၼ်းတေတႆႈဝၼ်းဢွၵ်ႇဝႃႈ ၵဝ်ၵႂႃႇမိူဝ်းၵႂႃႇ ၵႂႃႇၵလိူတ်ႇၵလၢတ်ႇ ၵႂႃႇၵၢတ်ႇၵႂႃႇၵျႃႉၵႂႃႇ ယွမ်းတၼ်းၶိုတ်းပိူၼ်ႈဢေႇလူဢေႃႈ။ မႃးသူင်ႇပၼ်မိူဝ်ႈလဵဝ်ၼႆႉ ပေႃးၸီႉလႄႈ ၵမ်းတၼ်းၶိုတ်းယဝ်ႉၵမ်းၵေႃႈ ပီႈၼွင်ႉႁဝ်းၶႃႈ ၵူဝ်လႆႈၵႂႃႇၵၢတ်ႇၵႂႃႇၵျႃႉၼေႃႈ။ ပေႃးၸိူင်ႉၼင်ႇၼၼ် ၶုၵ်းၸႂ်လႆႈၶႆႈၸႂ်ထိုင်ၼႂ်းဝူင်ႈၼႆႉၼႆၵေႃႈ လႆႈလိုဝ်ႈၵိုတ်းၼႃႈၵၢၼ်ဝၼ်းလႂ်ၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉ တႃႇတီႈတေၽႆးၸပ်းတဵၼ်းတႆႈဝၼ်းဢွၵ်ႇဝႃႈ ၼႂ်းပီသႃႇသၼႃႇ 2566 ဝႃႇၼႆႉၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉ ဝႃႈဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 လိူၼ် 11 မူၼ်း ဝၼ်းတၼင်းလႃႇ ဝၼ်းၸၼ် တီႈ 30 ဝၼ်းၽြႃးလူင်မိူင်း ပီႈၼွင်ႉႁဝ်းၶႃႈ မီးသၢႆတႃၶီႈလဵၵ်းၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ ယူႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၶွင်ၼပ်ႉယမ်ၵူဝ်းၵႆႇ ၶွင်မီးၵႃႇထႃႇ ၶွင်မီးဢႃႇၸရိယ မီးၵႃႇထႃႇတၢင်းတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ လႆႈၵျုၵ်ႉမုၼ်း ပဝ်ႇၵႃႇထႃႇသၢင်ႈၸႂ်ပၼ်ယဝ်ႉ ၸွင်ႇၵွႆႈၽိတ်ႈပၢင်းၵႂႃႇ ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႉၸေႃႇၵူဝ်းၵႆႇၵၼ် ဢမ်ႇၸႂ်ႈလႆႈဝႃႈ တႆႈၵူႈမိူဝ်ႈၵူႈဝၼ်းလႆႈ မိူဝ်ႈၼင်ႇမိူဝ်ႈၼႆႉမိူဝ်ႈၽုၵ်ႈၼႆႉ ဢမ်ႇလီဢဝ်ၽႆးၸပ်းတဵၼ်းတႆႈၶႃႈ။ ၵႂႃႇပုၵ်ႉၸေႃႇမႃးဝႆႉယဝ်ႉၼႆၵေႃႈ ၵူဝ်းၵႆႇဝႆႉတီႈၶဵင်ႇၽြႃး ဝၼ်းလီဝၼ်းမျၢတ်ႈဝၼ်းထုၼ်းမႃး ၸွင်ႇၵွႆႈဢဝ်ၽႆးၸပ်းတဵၼ်းတႆႈလႆႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပုၵ်ႉၸေႃႇတီႈလႂ်ၵေႃႈ တွင်ႈထၢမ် ႁႂ်ႈလႆႈၶွင်တႄႉတႄႉၼေႃႈ ယႃႇပေၵႂႃႇ ၺႃးသႂ်ႇၸိူဝ်ႉၸႃႉပိူၼ်ႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈဝႃႈ လႄႇၶၢႆၸွမ်းတီႈၼၼ်ႈတီႈၼႆႈ ၼႂ်းသူဝ်ႇသျႄႇ ၼႂ်းဢိၼ်ႇထႃႇၼႅတ်ႉ ၼႂ်းၾူၼ်း ၼႂ်းၶွမ်ႇပိဝ်ႇတႃႇ မီးၶႃႈ ဢမ်ႇၸႂ်ႈၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶွင်တႄႉတႄႉၵေႃႈ ၵႂႃႇပုၵ်ႉၸေႃႇၸွမ်းတီႈၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ လႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း မွင်ၵေႃႉမွင်ၵူၼ်း မွင်ၼႃႈႁိူၼ်းတႃယေး ၽူဝ်မေး ဢမ်ႇမီးတၢင်းႁတ်းႁၢၼ် ဢမ်ႇမီးပိင်ႇၺႃႇၺၢၼ်ႇ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၵူဝ်းၵႆႇ တႆႈဝၼ်းလိူၼ်မူၼ်းၶႃႈ။ လုၵ်ႈလၢင်းတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ ပိင်ႇၺႃႇၺၢၼ်ႇထိုင် ႁဵတ်းဢီႈသင်ၵေႃႈဢမ်ႇတေႃႇ ၵေႃႇဢီႈသင်ၵေႃႈဢမ်ႇမၢၼ်ႈ လုၵ်ႈလၢၼ်ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း ၵၢင်ၶမ်ႈၵၢင်ၶိုၼ်း ပေႃးပိူၼ်ႈၼွၼ်းမၼ်းသမ်ႉလႄႇ ပေႃးပိူၼ်ႈတႄႇမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄး ပေႃးပိူၼ်ႈမႄးမၼ်းသမ်ႉတဝ် ပေႃးပိူၼ်ႈဢဝ်မၼ်းသမ်ႉပႅတ်ႈ ပိူၼ်ႈၵႂႃႇၼႅတ်ႈမႃးၼႅတ်ႈသမ်ႉ ထၢင်ႇလဵၵ်ႉထိူမ်လူင် ပိူၼ်ႈဝႃႈမၼ်းငိူဝ်ႈၼႃႇၼႃႇ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈတေပႂ်ႉတုၵ်ႉယိၼ်းၵိၼ်ပေႃႈၵိၼ်မႄႈမဵဝ်းလဵဝ်လူး တုၵ်းယွၼ်းတီႈပေႃႈမႄႈဢမ်ႇလႆႈ။ ၵမ်းၼၼ်ႉၵေႃႈ ၵႂႃႇပဵၼ်ၸူၼ်ၽူႈလၵ်ႉယဝ်ႉ ၵမ်းၼၼ်ႉ ႁဵတ်းတၢင်းၶီတၢင်းလိူတ်ႇတၢင်းမႆႈမႃးပၼ်ပေႃႈပၼ်မႄႈ ပၼ်ပီႈပၼ်ၼွင်ႉယဝ်ႉ။ ၸွမ်းလႆႈၵႂႃႇထုတ်ႇဢဝ်ၼႂ်းထွင်ႇၼႂ်းၶွၵ်ႈဢွၵ်ႇမႃး ၵႂႃႇတၢင်းလႂ် ပိတ်ႉၸေးႁိူၼ်းယေး လၵ်ႉဢဝ်ငိုၼ်းၶမ်း ပိတ်ႉၸေးပေႃႈမႄႈ လၵ်ႉၶၢႆၶဝ်ႈပၢင်တေႃႇပၢင်လွင်ႈ ၼၼ်ႉၵွပ်ႈပိူဝ်ႈဝႃႈ တူၵ်းယူႇၼႂ်းတၢင်းလပ်းသိင်ႇၽိတ်း တူၵ်းယူႇၼႂ်းတၢင်းယၢပ်ႇၵိၼ်ပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် ႁႂ်ႈတႆႈပၼ်ၶႃႈ တူဝ်ႁဝ်း လုၵ်ႈလၢင်းႁဝ်း ပေႃႈထဝ်ႈမႄႈထဝ်ႈ ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ပေႃးတႆႈပၺ်ႇၺႃႇလိူၼ်မူၼ်းယဝ်ႉ ပဵၼ်ပုၼ်ႈၽွၼ်းလီတေႃႇၽူႈလႆႈတႅမ်ႈၼႃႇမၸိုဝ်ႈသဵင်သႂ်ႇ တီႈလဵမ်ႈတဵၼ်း သေလႆႈလႆႈၽႆးၸပ်းတဵၼ်းတႆႈၼေႃႈ။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပီႈၼွင်ႉပႃႇၵေႃႉလမ် ပႃႇၵေႃႉတႆးယႂ်ႇ ၵႂႃႇပုၵ်ႉၸေႃႇလႆႈတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီး ၵွင်ၶမ်း ယူႇတီႈသီႇယႅၵ်ႈလဵၼ်း 5 တၢင်းၽႄသီႇ တၢင်းလဵၼ်း 5 တီႈမီးသဝ်ၽႆးၶဵဝ်ၽႆးလႅင် တမ်းယူႇတီႈၼႃႈသႅင်ႇ။ ဢမ်ႇၼၼ် ပီႈၼွင်ႉႁဝ်းၶႃႈ ဢိူင်ႇဝဵင်းၶျႆးၼေႃႈ ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႉ 3 ပွၵ်ႉ 3 သွႆး 3 ၼၼ်ႉသေလႄႈ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး မႄႈႁွင်ႈသွၼ်ၼေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ယူႇယၢၼ်ၵႆၵၼ်ဢိတ်းၼိုင်ႈ ၶိုၼ်ႈႁူၺ်ႈၶိုၼ်ႈလွႆၼေႃႈ ၶၢမ်ႈႁူၺ်ႈၶၢမ်ႈလွႆၵႂႃႇ ၽိူဝ်ႇၽိူဝ်ႇတေထိုင်ၼႆလႄႈ ပေႃးၸိူင်ႉၼင်ႇၼၼ် ဢဵၼ်ဢၢၼ်းတီႈတေလႆႈတႆႈ 1 ပီၼိုင်ႈ မီးၼိုင်ႈပွၵ်ႈ ပွႆႇဢွၵ်ႇဝႃႇ ယဝ်ႉၵေႃႈ ၽြႃးလူင်မိူင်း ၵႂႃႇပုၵ်ႉၸေႃႇတီႈသႅင်ႇၼၢင်းသၢင်းၼေႃႈ ၼၢင်းသၢင်းလုင်းလွမ်း ယူႇတီႈၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တၢင်းဝၢၼ်ႈလၵ်းထႆး မွၵ်ႇၸမ်ပီႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ ပီႈၼွင်ႉႁဝ်းၶႃႈ တီႈဝၢၼ်ႈမွၵ်ႇၸမ်ပီႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ပေႃႈလဵင်ႉတၢင်းမႄႈႁွင်ႈသွၼ် မႄႈလဵင်ႉတၢင်းၶုၼ်ယူမ်း ပီႈၼွင်ႉတၢင်းလမ်းပုၼ်းလမ်းပၢင် တႃႇသိုဝ်ႉလူတ်ႉလႃးၵႃးၶီႇ ဢွၼ်တၢင်းတီႈတေလိူၼ်မူၼ်း ဢွၼ်တၢင်းတီႈတေဢွၵ်ႇဝႃႇၼႆႉၵေႃႈ မီးပွၵ်ႈတေႃႇႁူး ဝၼ်းပုတ်ႉတီႈ 25 ၵျႃႇသပတေး ဝၼ်းၽတ်းတီႈ 26 သွၵ်ႉၵျႃႇ ဝၼ်းသုၵ်းတီႈ 27 ၸၼေႇ ဝၼ်းသဝ်တီႈ 28 ၶႅမ်ႉလီၼႃႇၶႃႈ ၼႂ်းသီႇလုၵ်ႈဝၼ်းၼႆႉၼေႃႈ။ မွင်ၵေႃႉပိူၼ်ႈၵေႃႈတေဢဝ်လူတ်ႉလႃးၵႃးၶီႇမႂ်ႇ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵေႃႈ မူႇၵုသူဝ်ႇလူးၼေႃႈ။ ဢၼုမေႃးတၼႃႇ သႃႇထုၸွမ်းၶႃႈ။ ပီႈၼွင်ႉၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ။ ယဝ်ႉၵေႃႈ တီႈၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႈ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ ပေႃးယူႇတၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ သီၶူဝ်းၼုင်ႈၶူဝ်းဝႆ လူတ်ႉလႃးၵႃးၶီႇ ႁဵတ်းဢၢင်ႈႁဵတ်းၽၢင် ၼႂ်းဝၼ်းတၼင်းၼူၺ်ႇ လႄႇၵၼ်ငိူင်ႉဝႄႈ သီသွမ်ႇထဝ်ႈလႄႈသွမ်ႇၼုမ်ႇ ဝႆႉၼႃႈ ဢႃႇၼႃႇဢမ်ႇၼၢတ်ႈ တေႁိူဝ်ႈႁိူင်းတူဝ်ႈတွၼ်းၵႂႃႇၼႃႈ ဝႃႇသၼႃႇတေတူဝ်ႈတွၼ်း ဝႃႇသၼႃႇတေလႆႈထုၵ်ႇ ၸၢမ်ႇတၢင်းယူႇလီမၢၵ်ႈမီး ပိူၼ်ႈလႄႇၵၼ်သုင်းသွင်ၸႂ်ႉသီလႅင် သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ၼႂ်းထူင်ၼႂ်းတွင်ႉ ပွင်ႁွမ်သိမ်း ပိတ်ႉၸေးငိုၼ်းၶမ်း ၼင်လိူင်လၢႆး ပိူၼ်ႈလႄႇၵၼ်ၸႂ်ႉသီၶၢဝ် သီၶၢဝ်ထဝ်ႈသီလမ် ပေႃးလွင်ႈတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်ၸႂ်ႉသုင်းသွင် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ယဝ်ႉၵေႃႈသီၶမ်း ၵူၼ်းဝၼ်းတၼင်းၼူၺ်ႇၼေႃႈ။ ၵူၼ်းဝၼ်းတၼင်းၼူၺ်ႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း လႄႇၵၼ်ငိူင်ႉဝႄႈ ၼႂ်းဝၼ်းဢၢင်ႇၵႃႇ ၵူၼ်းဝၼ်းတၼင်းၼူၺ်ႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉပဵၼ်တၢင်းၵျၢင်ႉလီၵမ်လီ ၼပ်ႉယမ်ၵူဝ်းၵႆႇၵၼ်မႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်ယဝ်ႉ ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႉ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉၵႂႃႇပုၵ်ႉၸေႃႇမႃး မိူဝ်ႈၼႆႉၵေႃႈယဝ်ႉ မိူဝ်ႈၽုၵ်ႈၵေႃႈယဝ်ႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈ တီႈၵျွင်းဝတ်ႉၽြႃးသိင် ၸွင်ႇၽုၺ်ႇဢေႃႈ ပေႃႈၸေးလေး။ ႁဝ်းၶႃႈပဵၼ်တပႄး ႁဵတ်းၵၢၼ်ၸွမ်းပိူၼ်ႈ ႁဵတ်းၵၢၼ်ဢၵျူဝ်းယႃႉပိူၼ်ႈ တေလိုဝ်ႈတေၵႂႃႇပူႇၸေႃႇလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 23 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 11 မႂ်ႇၶိုၼ်ႈ 9 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ ပီႈၼွင်ႉတၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ၵႂႃႇပူႇၸေႃႇတီႈလၢင်းၶိူဝ်းၼေႃႈ။ ၽႂ်ဢိတ်းၼိုင်ႈၶႃႈ ၵူမ်ႈတၼ်းၶိုတ်းပိူၼ်ႈ ယူႇယၢၼ်ၵႆၵၼ်ၼႃႇၼေႃႈ။ ၽိူဝ်ႇၽိူဝ်ႇတေၶၢမ်ႈႁူၺ်ႈၶၢမ်ႈလွႆ ၶၢမ်ႈၼမ်ႉတဵင်းၼမ်ႉၶူင်း မိူဝ်းထိုင်လၢင်းၶိူဝ်း မၼ်းၸႂ်ႉၶၢဝ်းယၢမ်း ပေႃးၸိူင်ႉၼင်ႇၼၼ် ၵႂႃႇပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်း ၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ် 8 ၶႃႈ။ ဢၼ်ၼႆႉ တၢင်းမိူင်းတႆးၼေႃႈ မိူင်းထႆးၵေႃႈယဝ်ႉ မိူင်းတႆးၵေႃႈယဝ်ႉ ႁႂ်ႈပူႇၸေႃႇၶွင်တႄႉတႄႉ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ ထႅင်ႈဝၼ်းၼိုင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ ပၢႆဢမ်ႇပေႃးဢမ်ႇလီ တေၸႃႉတေၼႃ ႁိူၼ်းတႃယေးလႃးလႃး ပဵၼ်ဝၼ်းပိၼ်ႈဝၼ်းပင်း ပီႈၼွင်ႉႁဝ်းၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၸွမ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၵူၺ်ႈဢွႆႈ ဢမ်ႇလီတေၸႃႉ တႅပ်းဢိတ်ႇၵိၼ် ၽုၵ်ႇသွမ်ႈဢွႆႈ ဢမ်ႇလီႁဵတ်းၶႃႈ ၵူၺ်ႈလႄႈဢွႆႈ ငိူင်ႉဝႄႈၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်းၽီၵိၼ်မႃႉပႃ ဢမ်ႇလီတေၸႃႉ သိုဝ်ႉမႃႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ ပႅၵ်ႉသမ်ႉမႃးပဵၼ် 9 ၶမ်ႈ ၶမ်ႈၵေႃႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉ ႁဵတ်းႁႅၵ်ႈမိူဝ်ႈၽုၵ်ႈ ငိူင်ႉဝႄႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၶဝ် ၽိတ်ႈပၢင်းဢဝ် ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျွတ်ႈလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီမၢၵ်ႈမီး တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တီႈလႆႈထွမ်ႇငိၼ်းၸွမ်းၵၼ် ၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်း ထွမ်ႇတႄႇငဝ်ႈတေႃႇထိုင်ပၢႆ ၶႅၼ်းတေႃႈ ယႃႇပေလႆႈၵိူတ်ႇပဵၼ်ၵူၼ်းၽႅတ်ႇလၢႆသေလႄႈ ပၢၼ်ပဵၼ်ၵူၼ်း ႁႂ်ႈလႆႈယူႇလီ ႁႂ်ႈလႆႈမၢၵ်ႈမီး ႁႂ်ႈလႆႈၸၢမ်ႇၸေးၸိမ်ႇပီႇၸေး ငိုၼ်းၶမ်းၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းၸဵဝ်း လႆႈႁူပ်ႉထူပ်းထိုၵ်ႈၼင်ႇၵၢင်ၸႂ် ၵျိူၵ်ႈဢလူဝ်ႇ ၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် ယူႇလီမၢၵ်ႈမီး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ယံ တူင်ႇၼိမိတံ ဢဝမင်ႇၵလံၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵႁေႃးတု သုၽိၼံ ဢၵၼ်ႇတံ ပုတ်ႉထႃႇၼုၽႃႇဝေႇၼ ဝိၼႃႇသမဵၼ်ႇတု။ ယံ တူင်ႇၼိမိတံ ဢဝမင်ႇၵလံၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵႁေႃးတု သုၽိၼံ ဢၵၼ်ႇတံ ထမ်ႇမႃႇၼုၽႃႇဝေႇၼ ဝိၼႃႇသမဵၼ်ႇတု။ ယံ တူင်ႇၼိမိတံ ဢဝမင်ႇၵလံၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵႁေႃးတု သုၽိၼံ ဢၵၼ်ႇတံ သင်ႇၶႃႇၼုၽႃႇဝေႇၼ ဝိၼႃႇသမဵၼ်ႇတု။